ဢၼ်မီးၵုသူဝ်ႇလႄႈ ဢႃးၵူဝ်းၵွင်ယႂ်ႇဝႆႉဢိူဝ်ႈ။ ဢေႃႈၶႃႈ ၶွင်ၸႂ်ႈ ၸိူဝ်းဢၼ်ပိူၼ်ႈမီးၵုသူဝ်ႇ ဢလူဝ်း ၸဝ်ႈဢိူၺ်း ၵႂႃႇပဵၼ်မႃႁိူၼ်းသထေး မိူဝ်ႈၸဝ်ႈယူႇၼႂ်းတိူၵ်ႈလိၵ်ႈ မိူဝ်ႈႁဝ်းသွၼ်လိၵ်ႈၵႃႈတီႈယၢင်ႇၵုင်ႇၼႃႇ တၵႃႇၵေႃႉ သထေးတၵႃႇၵေႃႉ သိုဝ်ႉဝႆႉမႃလူင် ဢႄႇၸေးၸိၼ်းၼႆဝႃႈ သိုဝ်ႉဝႆႉၼႃႇ ဢူဝ်း မႃလူင်တူႈယဵၼ်ဢႃႈ ဢူဝ်း ပဵင်းဢႅင်ႇၼႆႉလီ ပွင်ႇၸုၵ်းၼေႃႈ ထူဝ်းၼႃႇဝႃႈ မၼ်းသိုဝ်ႉပဵၼ်သႅၼ်ပွင် ပဵၼ်ၵႃႈႁိုဝ်ၵေႃႈ ဢမ်ႇႁူႉဝႃႈ ႁဵတ်းၼႆ။ ၵၢင်ၼႂ် ပေႃးဝႃႈမၼ်းၵႂႃႇပႆတၢင်းၵေႃႈ မႃၵေႃႈလူဝ်ႇၵႂႃႇပႆတၢင်း၊ ပေႃးမၼ်းပႆတၢင်းမႃး ပေႃးမၼ်းၵိၼ်ၵေႃႈ မၼ်းၵိၼ်သင်ၵေႃႈ မႃၵေႃႈတေလႆႈၵိၼ်ၼၼ်ႉ။ တၼ်းၼႆႉၼႃႇ ႁဵတ်းဝႃႈၼႆၼႃႇ။ ၵူၼ်းဢၢပ်ႇၼမ်ႉမႃ ၵူၼ်းလုမ်းလႃးမႃ ဝႆႉပၼ်ၵူၼ်းလုမ်းလႃး ၽၢႆႇပၢႆးယူႇလီမၼ်းၼႆႉ သြႃႇဝုၼ်ႇ တေလႆႈသင်ႇသြႃႇဝုၼ်ႇၼႃႇ ၵေႃႈ လုမ်းလႃးပၼ်တၼ်းၼႆႉၼႃႇ။ မႃၼႆႉ ၵုသူဝ်ႇယႂ်ႇမွၵ်ႈႁိုဝ် ဢၼ်ဝႃႈၼႆႉ ၼေႃႈ။ ၸႂ်ႈ ႁဝ်းမုၼ်ၸဝ်ႈၵႂႃႇ ၶႂ်ႈဝႃႈလႄႈဝႃႈ ဢမ်ႇၸႂ်ႈၼႃႇ။ ႁဝ်းမုၼ်ၸဝ်ႈၼႆႉ ပေႃးဢမ်ႇၵႂႃႇၶၢမ်ႇသွမ်း တေဢမ်ႇလႆႈၵိၼ်ၼႃႇ။ မႃတူဝ်ၼၼ်ႉ ပေႃးထိုင်ၶဵင်မႃး ၵိၼ်ၼေႃႈ ၼေႃႈ ဢူဝ်ႈ ႁဵတ်းတၼ်းၼႆႉ ၼေႃႈ။ ၵမ်းလိုၼ်းသုတ်းမႃး မႃမၼ်းၼႆႉၼႆဝႃႈ ဢသၢၵ်ႈယွႆႈထိုင်မႃး လူဝ်ႇမီးၵေႃႉၽၢၵ်ႇဢဝ်ၼႆဝႃႈၼႃႇ။ လူဝ်ႇမီးမေးဢဝ်ၼႆၼၼ်ႉၼႃႇ။ ၵမ်းလိုၼ်းသုတ်းမႃး လႆႈဝႃႈ သိုဝ်ႉမႃးႁႂ်ႈၵွၼ်ႇ တၼ်းၼႆႉၼႃႇ။ ႁဵတ်းပၼ်ၼႆ ၸွမ်းပၼ်ဢလူဝ်ႇၼႆ မီးတႄႉတႄႉ ၼေႃႈ။ တႃႇပွင်ပိူၼ်ႈတၢင်ႇမႃးၼႂ်းၽဵတ်ႉဢႃႉ မႃၼႃႇ ၼွၼ်းၼိူဝ်သူဝ်ႇၽႃႇႁႂ်ႈလီငၢမ်းငၢမ်း မီး ယၢင်ႇၼႆ မွၼ်ၵွတ်ႇႁေ မႃၼႃႇ မီးတင်းမွၼ်ၵွတ်ႇႁေ မီးမွၼ်ႁူဝ်ႁေ ႁူမ်ႇၽႃႈႁေ ၼေႃႈ ၶဝ်တႅမ်ႈမႃး အဆင့်အတန်းမြင့်တယ်ဆိုတာ ဒါမျိုးပြောတာနဲ့ပါ တႅမ်ႈမႃး ၵူၼ်းဢၼ်တႅမ်ႈမႃး ဢၼ်တၢင်ႇမႃးၵေႃႈၼႃႇ မႃၼႆႉၼႃႇ ၼွၼ်းၼိူဝ်သူဝ်ႇၽႃႇလီလီငၢမ်းငၢမ်း မီးမွၼ်ၵွတ်ႇသႂ်ႇၼႂ်းၵႄႈၶႃမၼ်းႁေ ႁဝ်းမုၼ်ၸဝ်ႈမႃးမီး ၼႃႇ ၸႂ်ႈႁဝ်းလူး ၼႆႉၼႃႇ။ ပဵၼ်ၸိူင်ႉၼႆဢႃႈ။ ၵုသူဝ်ႇ ၵုသူဝ်ႇ ၵူၼ်းမီးၵုသူဝ်ႇလႄႈ ၵူၼ်းဢမ်ႇမီးၵုသူဝ်ႇၼႆႉ မႃးယိူင်ႈၵၼ်ၵေႃႈ တိုၼ်းဢမ်ႇလႆႈဢႃႈ။ ၸွင်ႇတေလႆႈ မၼ်းလႆႈလၢင်းလၢင်း ဢၼ်ၼႆႉၼႃႇ ယိူင်ႈၵၼ်ဢမ်ႇလႆႈ ၼေႃႈ။ ၵူၼ်းၼႆႉ ၶေႉႁႅင်းၵၼ်လႆႈဢိူဝ်ႈ ၶေႉၵၢမ်ႇၵၼ်ဢမ်ႇလႆႈ ၸွင်ႇတေလႆႈ။ လႆႈၶႃႈ။ ၵူၼ်းၼႆႉ ပေႃးၵၢမ်ႇလီပေႃးၼႆတႄႉ ဢူဝ်း ၸဝ်ႈ ပေႃးၵၢမ်ႇပၼ်ဢၵျူဝ်းမႃးပေႃးၼႆ ၸဝ်ႈတႃႇသႅင်ပေႃးဝႃႈၼႃႇ ဝႃႈၵၢမ်ႇပၼ်ဢၵျူဝ်းမႃးပေႃးၼႆ ႁွႆၼႃးတင်းလႆႈၵိၼ်မႅင်းမီႈၵႂႃႇၼေႃႈ ၼႆဝႃႈ ၼေႃႈ ၸႂ်ႈႁႃႉ။ ႁွႆၼႃးတေႁိုဝ်ၵႂႃႇတီႈလႃႇ မႅင်းမီႈ ပေႃးလႆႈဝႃႈ မႅင်းမီႈမိၼ်ၵၢင်ၽႃႉလူး ၼေႃႈ။ ႁွႆၼႃးၵႂႃႇလွႆးလွႆးၵူၺ်း ၵူၺ်းၼႃႇ ပေႃးဝႃႈၵၢမ်ႇပၼ်ဢၵျူဝ်းမႃး ႁွႆၼႃးတင်းလႆႈၵိၼ်မႅင်းမီႈၵႂႃႇၼေႃႈ ၼႆၼႃႇ။ ဢၼ်ၼႆႉၼႃႇ ၵုသူဝ်ႇၵၢမ်ႇဢၼ်ဝႃႈၼႆႉ မၼ်းယိူင်ႈၵၼ်ဢမ်ႇလႆႈၵူၺ်း။ မိူဝ်ႈပၢၼ်မိူင်းသူႈႁူႉလီၼႃႇၼႃႇ ၵမ်ႈၽွင်ႈၼႆႉ ၶိုၼ်ႈဝႃႈမိူင်းသူႈ ၸိူဝ်းဢၼ်ၵုသူဝ်ႇၵၢမ်ႇၸွႆႈၼၼ်ႉ ၵႂႃႇပဵၼ်သထေးတႄႉတႄႉ ၵႂႃႇမၢၵ်ႈမီးတႄႉတႄႉ။ ၸိူဝ်းဢၼ်ၵုသူဝ်ႇၵၢမ်ႇၸွႆႈၼၼ်ႉတႄႉ ဢူဝ်း ၶၢႆၶူဝ်းၽိူၼ်ဝၢၼ်ၼႆႉ ၶိုၼ်ႈၵႂႃႇ ၵႂႃႇပဵၼ်ၸဝ်ႈယႃႈ တမ်းမႃးႁိူၼ်းလႆႈၶိုၼ်းၼေႃႈ တၢႆၶႅင်ႇၵွင်ႈၵွင်ႈၵႅင်ႈၵႅင်ႈ ၸွမ်းလွႆ မီးၼမ်ၼႃႇဝႃႈၼႆၼႃႇ။ ပဵၼ်ၸိူင်ႉၼႆ ပိူၼ်ႈႁဵတ်းႁဝ်းႁဵတ်းၵႂႃႇ ပိူၼ်ႈပဵၼ်ႁဝ်းတေပဵၼ်ႁႃႉၼႆ မၼ်းပဵၼ် ပေႃးၵၢမ်ႇၸွႆႈၼႆၼႃႇ သၢႆမၢဝ်း ပေႃးႁဵတ်းၵႂၢမ်းဝႃႈၼႃႇ ၵၢမ်ႇယူႇတိုၼ်းၼႆႉ ဢမ်ႇၶိုၼ်ႈသၢင်ႈၼႆ ဝႃႈဝႃႈလူးၼႃႇ။ ၸွင်ႇၶိုၼ်ႈသၢင်ႈ ၶိုၼ်ႈၶႃႈ။ ပဵၼ်ၸိူင်ႉၼႆ ၵၢမ်ႇၵုသူဝ်ႇ ဢၼ်ဝႃႈၼႆၼႃႇ ၼေႃႈ ၵၢမ်ႇၵုသူဝ်ႇ ၵၢမ်ႇၵုသူဝ်ႇ လီဢၢမ်းတႄႉတႄႉၼႃႇ ၶေႉၵၼ်ၵေႃႈဢမ်ႇလႆႈ ယိူင်ႈၵၼ်ၵေႃႈဢမ်ႇလႆႈ ဢၼ်ၼႆႉၼေႃႈ ၶႂ်ႈပၼ်တၢင်းၶႆႈၸႂ် တၵႃႇႁဝ်းၶဝ် ၼေႃႈ။ တြႃးႁဝ်းဢွၵ်ႇၵႂႃႇၵႃႈလႂ် မိူဝ်ႈၵီႈၼႃႇ ၸွင်ႇတွင်း ၵၢမ်ႇၵုသူဝ်ႇၼႃႇ။ ဢေႃႈၶႃႈ တွင်းဢႃႈ ၼင်ႇႁိုဝ်ထွမ်ႇမႃး ၽႂ်မၼ်းဢဝ်ၵႂႃႇလႄႈ မူႇ ၵူၼ်းႁေႃးၵေႃႈဢမ်ႇတွင်း ၵူၼ်းထွမ်ႇၵေႃႈဢမ်ႇတွင်းဢႃႈၼႃႇ ၼေႃႈ။ ၵၢမ်ႇၵုသူဝ်ႇ ႁဝ်းၶိုၼ်းၵႂႃႇၶိုၼ်း ဢၼ်ၸဝ်ႈသြႃႇတႃႇ ဢႃႇယႃႇ မိူင်းၼွင်ဝႃႈမိူဝ်ႈၵီႈၼႃႇ။ ဢေႃႈၶႃႈ။ ဢွၼ်ၵၼ်တူၺ်းၶိုၼ်းပၢၼ်လင် ပဵၼ်သင်မီးမႃး ႁဝ်းပေႃးႁူႉၵျေးၸူးပိူၼ်ႈၼႃႇ မုၼ်မီးၵုသူဝ်ႇယႂ်ႇ။ ပေႃးႁဝ်းတူၺ်းဢဝ်ပိတ်ႉၸုပၼ်ႇ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ႁဝ်းလၢမ်းဢၵျေးႁဝ်းတၢင်းလင်လႆႈဢႃႈ ၸႂ်ႈႁႃႉ။ မိူၼ်ၸိူင်ႉႁဝ်းဝႃႈ ၵူၼ်းမီးၵုသူဝ်ႇ ဢမ်ႇမီးၵုသူဝ်ႇ မၼ်းၵေႃႈ မၼ်းႁၼ်လႆႈ။ ၵုသူဝ်ႇၼႆႉ ဢဝ်မၢၵ်ႇတႃတူၺ်းဢမ်ႇႁၼ် ဢဝ်ၺၢၼ်ႇတူၺ်းဢမ်ႇႁၼ်ဢိူဝ်ႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၸဝ်ႈသြႃႇတေႃႇမိူင်းၼွင်ဝႃႈ မိူဝ်ႈလဵဝ်ၼႆႉ ႁဝ်းလႆႈမႃးၼႃႈၽြႃးပဵၼ်ၸဝ်ႈသေဢမ်ႇၵႃး လႆႈမႃးၵိူတ်ႇပဵၼ်ၵူၼ်း၊ ၵူၼ်းၵေႃႈ ဢမ်ႇၸႂ်ႈဝႃႈပဵၼ်ၵူၼ်းဢႃႉ ၵူၼ်းဢၢင်ႈ ၵူၼ်းယွင်ႇ ၵူၼ်းမႃႈ ဢမ်ႇၸႂ်ႈ ၵူၼ်းလီ ၵူၼ်းငၢမ်းၼႆ ၼႆႉၼႃႇ။ တူၺ်းလူး ပဵၼ်ၵူၼ်း ဝႃႈၵေႃႈ လႃႈလီပဵၼ် ဢမ်ႇၸႂ်ႈလူး ၼေႃႈ။ ၵူၼ်းၵေႃႈ မႃးပဵၼ်ၵူၼ်းလီၵူၼ်းငၢမ်း ဢမ်ႇၵႃး မႃးၺႃးသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးထွမ်ႇသူႇတေႃႇၵွင်းတြႃး လႆႈမႃးၵျၢင်ႉမႃးၵမ် ဢမ်ႇၵႃး လႆႈမႃးလူႇမႃးတၢၼ်း ႁေႃထမ်းလူင် ပေႃးလိူမ်ႈသိူင်ႇႁိုင် ၸိူင်ႉၼႆၼႃႇ။ ပေႃးႁဝ်းတူၺ်း ဢၼ်ႁဝ်းလႆႈမႃးႁဵတ်းမႃးသၢင်ႈ မိူဝ်ႈလဵဝ်ၼႆႉ ပေႃးၼႆၸိုင် ၶၢတ်ႈဢၵျေးၸဝ်ႈၵဝ်ႇတၢင်းလင်လႄႈ ၵမ်းၼႆႉ ဢမ်ႇႁၼ်လႆႈဢႃႈ။ ပိူၼ်ႈဝႃႈၼႃႇ ဢၼုမႃႇၼၼီႇ ၼႆဝႃႈ မၼ်းၸိူင်ႉၵူၼ်းၶႆႈႁွႆးၽၢၼ်းၼေႃႈ လူင်းမႃး မႃးထိုင်ၵႃႈၼႆႉ ၵမ်းၼႆႉ ၽၢၼ်းၼႆႉ ၸွၵ်းၶိုၼ်ႈမႃးႁိၼ်ၵႂႃႇၼႃႇ။ လူင်းၵႂႃႇတၢင်းပုၼ်ႉၼၼ်ႉၼႃႇၼႃႇ။ ၶဝ်ႈၸႂ်ႁႃႉ။ ၸႂ်ႈၶႃႈ။ ၵူၺ်းၼႃႇႁႃႉ မႃးဢဝ်ႁၢႆပႅတ်ႈယဝ်ႉၼႃႇ ၼိူဝ်မၢၵ်ႇႁိၼ်ၼႆႉ ႁွႆးတိၼ်တေပေႃႇဝႃႈ။ ပေႃႇ။ ႁၼ်ဢေႃႈ မၼ်းၵႆၵႂႃႇၼိူဝ်မၢၵ်ႇႁိၼ်ၼႆႉ။ ၵူၺ်းၼႃႇ တူၺ်းႁွႆးၶိုၼ်ႈမၼ်း ႁႄႉ ႁွႆးလူင်းမၼ်းၼႃႇ ၵမ်းလိုၼ်းသုတ်းမႃး ၽၢၼ်းတူဝ်ၼႆႉ မၼ်းၶိုၼ်ႈၵႂႃႇၼိူဝ်မၢၵ်ႇႁိၼ်ၼႆႉ ၼႆႉ ႁူႉလႆႈဢႃႈ။ ႁူႉလႆႈၶႃႈ။ ၼႆႉ ပိူၼ်ႈလႆႈလၢမ်းၸိူင်ႉၼၼ်ၼႃႇ။ ၶႃႈ။ ၵေႃႈ ပေႃးတူၺ်းႁဝ်း ပိူင်ယူႇပိူင်ၵိၼ်ႁဝ်း မိူဝ်ႈလဵဝ်ၼႆႉၼႆ ၵုသူဝ်ႇ ၸႂ်ႈ ယွၼ်ႉၼၼ်လႄႈ ၸဝ်ႈသြႃႇတေႃႇမိူင်းၼွင် ဢွၼ်ၵၼ်တူၺ်းၶိုၼ်းပၢၼ်ပဵၼ် မီးၵုသူဝ်ႇယႂ်ႇ ၼႆၼႃႇ။ ၵူၼ်းမီးၵုသူဝ်ႇႁႃႉ မီးၵုသူဝ်ႇႁႃႉ ဢၼ်ဝႃႈ ၸႂ်ႈ။ ၼႆႉ ၵူၼ်းမီးၵုသူဝ်ႇယႂ်ႇ ပေႃးဝႃႈၵုသူဝ်ႇဢမ်ႇမီး ပေႃးၼႆ သႂ်ႇတွင်ႉသႂ်ႇသႂ်ႇလႄႈ ယွၼ်းၵိၼ် ပေႃးၼႆ တေလူႇလႆႈႁႃႉ ႁေႃထမ်းလူင်ၸိူင်ႉၼႆ။ ဢေႃႈၶႃႈ။ ၸွင်ႇတေလူႇလႆႈ။ လူႇလႆႈၶႃႈ။ ဢၼ်ၼႆႉၼႃႇ ၵူၼ်းၵုသူဝ်ႇယႂ်ႇ ဢၼ်ဝႃႈၼႆႉ ၶႂ်ႈဝႃႈႁိုဝ်ၼႆ ၸရိတ်ႈၽဝ်းပႃးမၼ်းၼမ်ဢႃႈ။ ၸႂ်ႈ။ ၸႂ်ႈၶႃႈ။ ၸရိတ်ႈၽဝ်းပႃးမၼ်းၼမ်တႄႉတႄႉ ၼေႃႈ။ ၸၢတ်ႈၵွၼ်ႇဝၼ်းလင် ႁဝ်းႁၢင်ႈႁႅၼ်းမႃး သႂ်ႇထူင်သႂ်ႇထွင်း ႁႂ်ႈႁဝ်းပႃးမၼ်းၼမ်တႄႉတႄႉ။ ၸင်ႇဝႃႈ ၸၢတ်ႈၼႆႉ ႁဝ်းလႆႈမႃးၵိၼ်မႃးလူႇ လႆႈမႃးယူႇဢသၢင်ႈသုင် ၼေႃႈ။ လႆႈမႃးယူႇဢသၢင်ႈသုင် ပဵၼ်ၵူၼ်းၵေႃႈ လႆႈယူႇဢသၢင်ႈသုင်ဢႃႈ ပေႃးပႃးၸရိတ်ႈမႃးၼမ် ပေႃးပႃးၵုသူဝ်ႇမႃးၼမ်။ ယွၼ်ႉၼၼ်လႄႈ ၸိူင်ႉၵူၼ်းမိူဝ်ႈၵွၼ်ႇၶဝ် ယၢမ်ႈလၢတ်ႈႁဝ်းမီးဢႃႈၼႃႇ၊ ယၢမ်ႈလၢတ်ႈမိူဝ်ႈႁဝ်းလဵၵ်ႉၼႆႉ ႁဝ်းယိၼ်းဢႃႈ၊ ပဵၼ်ၵူၼ်းၼိုင်ႈၵေႃႉၼႆႉ ႁႂ်ႈလႆႈႁူႉသၢမ်ၸၢတ်ႈဢေႃႈ ၼႆဝႃႈၼႃႇ။ ပဵၼ်ၵူၼ်းၼိုင်ႈၵေႃႉၼႆႉ ႁႂ်ႈလႆႈႁူႉသၢမ်ၸၢတ်ႈဝႃႈ။ ၸၢတ်ႈၵွၼ်ႇႁဝ်းၵေႃႈ လူဝ်ႇလႆႈႁူႉဝႃႈ၊ ၸၢတ်ႈၼႆႉၵေႃႈ လူဝ်ႇလႆႈႁူႉ၊ ၸၢတ်ႈတေမႃးၵေႃႈ လူဝ်ႇလႆႈႁူႉဝႃႈ။ သမ်ႉတေႁိုဝ်ၵႂႃႇႁူႉလႆႈလႃႇၼႆ ၵူၼ်းမီးၺၢၼ်ႇၼႆႉ ႁူႉလႆႈဢေႃႈ။ ပေႃးဢမ်ႇမီးၺၢၼ်ႇၼႆႉ ဢမ်ႇႁူႉလႆႈ။ ၸွင်ႇတေႁူႉလႆႈ။ ႁူႉလႆႈၶႃႈ။ ၵူၼ်းမီးၺၢၼ်ႇၼႆႉ ႁူႉလႆႈႁၼ်လႆႈၼႃႇ။ ပဵၼ်ၵူၼ်းၼိုင်ႈၵေႃႉ ႁႂ်ႈႁူႉသၢမ်ၸၢတ်ႈ မၼ်းလၢမ်းဢဝ် ၸိူင်ႉႁဝ်းဝႃႈၼႆႉၼႃႇၼႃႇ လၢမ်းဢဝ်။ မိူဝ်ႈလဵဝ်ၼႆႉ ႁဝ်းတူၺ်းပိူင်ယူႇပိူင်ၵိၼ်ႁဝ်း မိူဝ်ႈလဵဝ်ႁေလႄႈ ႁဝ်းၶိုၼ်းလၢမ်းတူၺ်းၸၢတ်ႈၵွၼ်ႇ ႁဝ်းႁူႉလႆႈ ဢေႃႈ ၸၢတ်ႈၵွၼ်ႇၵေႃႈ ပႃးမႃးၼမ်ဝႆႉၼႆ ႁဝ်းႁူႉလႆႈၸိူင်ႉၼႆၼႆဝႃႈၼႃႇ။ ၵမ်းၼႆႉ ၸၢတ်ႈၼႆႉ ႁဝ်းၶိုၼ်းႁဵတ်းထႅင်ႈ သၢင်ႈထႅင်ႈ ၸွင်ႇၸႂ်ႈ။ ႁဝ်းလႆႈမႃးႁဵတ်းမႃးသၢင်ႈ မႃးပွင်ထႅင်ႈၼႃႇ။ ဢၼ်ၼႆႉ ပေႃးႁဝ်းတူၺ်းဢဝ် ႁဝ်းႁဵတ်း ႁဝ်းသၢင်ႈ ႁဝ်းပွင် မိူဝ်ႈလဵဝ်ၼႆႉ ပေႃးၼႆ လၢမ်းလႆႈထႅင်ႈၸၢတ်ႈတၢင်းၼႃႈ။ မိူဝ်ႈလဵဝ်ၼႆႉ ႁဝ်းၵျၢပ်ႈႁႅင်း ႁၢင်ႈႁႅၼ်းၶူဝ်းႁဝ်းၼႃႇ ၼႆႉၼႃႇ။ ဢေႃႈ ၵဝ်ၼႆႉပဵၼ်ၵူၼ်းဢွၵ်ႇတၢင်းဢေႈ၊ ပေႃးတၢႆၼႆ တေလႆႈၵႂႃႇထႅင်ႈၸၢတ်ႈတၢင်းၼႃႈ ၼေႃႈ။ ပေႃးၵႂႃႇထိုင်ၸၢတ်ႈၼႃႈမႃး ပေႃးၼႆ ၼင်ႇႁိုဝ်တေဢမ်ႇလႆႈယွၼ်းၵိၼ် ၼေႃႈ၊ ပေႃးၵဝ်လိုမ်းဢမ်ႇပဵၼ် ႁၢင်ႈႁႅၼ်းထႅင်ႈ ဢွၼ်ၵၼ်လူႇထႅင်ႈ တၢၼ်းထႅင်ႈ ထၢပ်ႈထႅင်ႈ ထႅမ်ထႅင်ႈ ႁႂ်ႈပဵၼ်ပုၵ်ႈပဵၼ်ဝႃႈၼႆၼႃႇ ပႃးထႅင်ႈၸႂ်ႈႁႃႉ။ ပေႃးႁဵတ်းၸိူင်ႉၼႆ ပေႃးၼႆ ၸၢတ်ႈတၢင်းၼႃႈၼႆႉ ႁဝ်းဢမ်ႇလၢမ်းလႆႈႁႃႉ။ လၢမ်းလႆႈၶႃႈ။ ႁဝ်းတူၺ်းဢဝ်လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈႁဝ်း မိူဝ်ႈလဵဝ်ၼႆႉႁေလႄႈ လၢမ်းလႆႈထႅင်ႈၸၢတ်ႈတၢင်းၼႃႈ။ ပေႃးၵဝ်ႁၢင်ႈႁႅၼ်းဝႆႉၼမ်တၢၼ်ႇၼႆႉ ပေႃးၼႆ ၸၢတ်ႈၼႃႈၸၢတ်ႈတေမႃးၵေႃႈ ၵဝ်တေလႆႈယူႇဢသၢင်ႈသုင်